မိူဝ်ႈၼႆႉ လုၵ်ႈၵႃႉႁဝ်း ပီႈမူၺ်ႁဝ်း သင်ႇမႃးထၢင်ႇသဝ်ႉၼိုင်ႈသုတ်း ၸတ်းသူင်ႇပၼ်လဵပ်ႈလွႆႉယဝ်ႉၶႃႈ။ ပေႃးဝႃႈ ဢူၺ်းၵေႃႉၶဝ် သင်ႇထၢင်ႇသဝ်ႉၼႆၼေႃႈ တၢင်းၵုမ်ႇၼီႇႁဝ်းၶႃႈၼႆႉၼႆ တေယူႇထိုင် 1 မူင်းၵႂၢႆး ၶႃႈၼႃႈ ၶႃႈၼႃႈ ၶႃႈတေၸတ်းသူင်ႇပၼ်ၼႃႈ။ ဝၢႆးသေၼၼ်ႉ 2 မူင်း 3 မူင်းၼႆ ပေႃးသင်ႇမႃးၼႆ တေပႂ်ႉမိူဝ်ႈႁူၵ်းၶႃႈၼေႃႈ။ မိူဝ်ႈၼႆႉၵေႃႈ မၼ်းသင်ႇမႃးၵၢင်ဝၼ်းၵေႃႈ ၸတ်းသူင်ႇပၼ်လဵပ်ႈလွႆႉယဝ်ႉၶႃႈ။ ပေႃးပဵၼ်ၼၢင်းၶႃႈၼႆ 2 ထိုင် 3 ဝၼ်းထိုင်ယဝ်ႉၶႃႈဢေႃႈ။ ပေႃးပဵၼ်သုၼ်ႇတူဝ်ၼၢင်းမျႃႉတႄႉၵေႃႈ သူင်ႇမိူဝ်ႈဝႃး မိူဝ်ႈၼႆႉထိုင်ႁိုဝ်ၼႆၵေႃႈ ပဵၼ်ၶႃႈၼႃႈ ပဵၼ်ၵမ်ႈၼမ်ၶႃႈဢေႃႈ။ မၢင်ပွၵ်ႈၵေႃႈ 3 ဝၼ်း မၢင်ပွၵ်ႈၵေႃႈ 2 ဝၼ်း။ ပေႃးဝႃႈၶႃႈသင်ႇဝၢႆးဝၼ်းတႄႉၵေႃႈ တေပႂ်ႉပဵၼ် 2-3 ဝၼ်းၼင်ႇထိုင်ၶႃႈၼႃႈ။ ပေႃးႁဝ်းသင်ႇၵၢင်ဝၼ်းၸိူင်ႉၼႆၼႆသမ်ႉ မိူဝ်ႈႁူၵ်းၵေႃႈ ပေႃးထိုင်ယဝ်ႉၶႃႈဢေႃႈ။ တၢင်းၶႃႈၼႆႉ ၸတ်းသူင်ႇၶိုတ်းၸႂ် ဝႆးပဵၼ်ၸႂ်ၶႃႈဢေႃႈ ၶႅမ်ႉၶႃႈၼႃႈ ၶႅမ်ႉပဵၼ်ၸႂ်ၶႃႈ။ ယဝ်ႉၵေႃႈ ထၢင်ႇသဝ်ႉ ၵမ်ႈထႅမ်ပႃးယူႇလီၶႃႈၼႆႉၵေႃႈ ၶိုၵ်ႉတႄႉတႄႉၶႃႈဢေႃႈ။ ၵိၼ်ယဝ်ႉလႄႈ ပႃးယူႇလီ ၵႅၼ်ႇၶႅင်လီ ႁႅင်းၶမ်တူဝ်ၵေႃႈၶႅမ်ႉ ၸွႆႈလႆႈၽၢႆႇလိူတ်ႈလူမ်း ယဝ်ႉၵေႃႈ ၽၢႆႇတူၺ်းတူၺ်းယူႇဝၢၼ်တႄႉတႄႉဝႃႈဝႃႈၶႃႈ။ ၽႂ်တေဝႃႈ ပႃးယူႇလီယွမ်းဢိူဝ်ႈၼႆၼေႃႈ လိုဝ်ႁိူဝ်ႉဢမ်ႇဢိမ်ႇ ႁိူဝ်ႉငၢႆႈ ႁႅင်းဢေႇ ႁႅင်းယွမ်း လိူတ်ႈယွမ်း ၸိူင်ႉၼႆၶႃႈၼေႃႈ။ ထၢင်ႇသဝ်ႉၼႆႉ ၸွႆႈလႆႈၽၢႆႇတၢင်းပဵၼ်ၸိူင်ႉၼႆၶႃႈဢေႃႈ။ ၽႂ်တေၶႂ်ႈၼႆ တၵ်ႉထၢမ်မႃးတၢင်းသုၼ်ႇတူဝ်ၶႃႈၼႃႈ။ ၶႂ်ႈၶဝ်ႈသိုဝ်ႉပဵၼ်သမႃႇၸိၵ်ႉႁေ ႁႂ်ႈလႆႈၵႃႈၶၼ်ထုၵ်ႇၵႂႃႇမိူဝ်းၼႃႈၼႆၵေႃႈလႆႈ ဢမ်ႇၼၼ်ၵေႃႈ ၶႂ်ႈသိုဝ်ႉၵိၼ်သိုဝ်ႉၸႂ်ႉၵေႃႈလႆႈ ၶႂ်ႈၶၢႆၸွမ်းၼႆၵေႃႈလႆႈၶႃႈၼႃႈ။ တၢင်းၶႃႈႁဝ်းၼႆႉ ယိၼ်းလီႁပ်ႉတွၼ်ႈၵူႈၵေႃႉၶႃႈ။ ၶႂ်ႈၶၢႆၼႆၵေႃႈလႆႈၶႃႈၼေႃႈ၊ ၶႃႈတေလၢတ်ႈပၼ်လၢႆးလႆႈမၼ်းၶႃႈၼႃႈ။